သွၼ်ႁဵၼ်းၽိုၵ်းဢဝ်လိၵ်ႈလၢႆးတႆး လဵပ်ႈႁဵၼ်းလူဢၢၼ်ႇပၵ်းပိုၼ်းတႆး ၵွပ်ႈၼင်ႁၵ်ႉသႃၾိင်ႈၶိူဝ်းတႆး ၼႂ်းလႄႈၼႂ်းတူဝ်ၸႂ်ၼင်ႇၼႆ ႁၵ်ႉတႆး ႁၵ်ႉတႆးၶိူဝ်းယႂ်ႇ။ ပုၼ်ႈၽွၼ်းၼၢင်း ဢၼ်မီးတႃႇၼိူဝ် ၸိူဝ်ႉၶိူဝ်း ပုၼ်ႈၽွၼ်းၼၢင်း ဢၼ်မီးတႃႇၼိူဝ် ဝၢၼ်ႈမိူင်းၼၢင်း ၼၢင်းၼႆႉၶတ်းၸႂ်ၸွႆႈႁပ်ႉ ႁႂ်ႈလႆႈမီးၽွၼ်းလီတႃႇပုၼ်ႈတႆး။ ၽဝႃႉၼၢင်း တေမီးဝႆႉတႃႇၸိူဝ်ႉၶိူဝ်း ၽဝႃႉၼၢင်း တေမီးဝႆႉတႃႇဝၢၼ်ႈမိူင်းဢေႃႈ။ ၼမ်ႉၸႂ်ႁၵ်ႉၼိူဝ်ၸိူဝ်ႉၸၢတ်ႈ ပဵၼ်ႁိူဝ်းပဵၼ်ၼၢင်း တိုၼ်းၼမ်ပၼ်ယွင်ႈ ၵွပ်ႈၼၢင်းၼႆႉပဵၼ်တႆး။ ၵိူတ်ႇမႃးတီႈလိၼ်မႄႈမိူင်းတႆး ၵိူတ်ႇမႃးလႆႈပဵၼ်ၸိူဝ်ႉၶိူဝ်းတႆး ၵိူတ်ႇမႃးလႆႈပဵၼ်လုၵ်ႈမႄႈတႆး ၼၼ်ႉလႄႈ တင်းတူဝ်ၸႂ်ၼၢင်းၼႆႉပဵၼ်တႆး ပဵၼ်တႆးၶိူဝ်းယႂ်ႇ။ သွၼ်ႁဵၼ်းၽိုၵ်းဢဝ်လိၵ်ႈလၢႆးတႆး လဵပ်ႈႁဵၼ်းလူဢၢၼ်ႇပၵ်းပိုၼ်းတႆး ၵွပ်ႈၼင်ႁၵ်ႉသႃၾိင်ႈၶိူဝ်းတႆး ၼႂ်းလိူတ်ႈၼႂ်းတူဝ်ၸႂ်ၼၢင်းၼႆႉ ႁၵ်ႉတႆး ႁၵ်ႉတႆးၶိူဝ်းယႂ်ႇ။ ပုၼ်ႈၽွၼ်းၼၢင်း ဢၼ်မီးတႃႇၼိူဝ်ၸိူဝ်ႉၶိူဝ်း ပုၼ်ႈၽွၼ်းၼၢင်း ဢၼ်မီးတႃႇၼိူဝ်ဝၢၼ်ႈမိူင်းၼၢင်း ၼၢင်းၼႆႉၶတ်းၸႂ်ၸွႆႈႁပ်ႉ ႁႂ်ႈလႆႈမီးၽွၼ်းလီတႃႇပုၼ်ႈတႆး။ ၽဝႃႉၼၢင်း တေမီးဝႆႉတႃႇၸိူဝ်ႉၶိူဝ်း ၽဝႃႉၼၢင်း တေမီးဝႆႉတႃႇဝၢၼ်ႈမိူင်းဢေႃႈ။ ၼမ်ႉၸႂ်ႁၵ်ႉၼိူဝ်ၸိူဝ်ႉၸၢတ်ႈ ပဵၼ်ႁိူဝ်းပဵၼ်ၼၢင်း တိုၼ်းၼမ်ပၼ်ယွင်ႈ ၽဝႃႉၼၢင်း တေမီးဝႆႉတႃႇၸိူဝ်ႉၶိူဝ်း ၽဝႃႉၼၢင်း တေမီးဝႆႉတႃႇဝၢၼ်ႈမိူင်းဢေႃႈ။ ၼမ်ႉၸႂ်ႁၵ်ႉၼိူဝ်ၸိူဝ်ႉၸၢတ်ႈ ပဵၼ်ႁိူဝ်းပဵၼ်ၼၢင်း တိုၼ်းၼမ်ပၼ်ယွင်ႈ ၵွပ်ႈၼၢင်းၼႆႉပဵၼ်တႆး။ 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 မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈငိၼ်းထွမ်ႇသဵင်တႆးတင်းသဵင်ႈ ၵူႈၵေႃႉၵူႈၵူၼ်းၶႃႈ။ ႁူပ်ႉထူပ်းၸွမ်း ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် တီႈၼႂ်းတွၼ်ႈၵၢၼ်ႁူင်းပွႆႇသဵင် သဝထ ၵဵင်းမႂ်ႇ AM 1476 ၵီႇလူဝ်ႇႁၢတ်ႉၶႃႈ။ ပိုၼ်ပွႆႇသဵင်ၵူႈဝၼ်းဝၼ်း ပေႃးထိုင်မႃးၶၢဝ်းယၢမ်း 10 မူင်းထိုင် 11 မူင်း ၵၢင်ၼႂ်လႄႈၵၢင်ၶမ်ႈ ယူႇပဵၼ်ဢူၺ်းၵေႃႉဢူၺ်းသေႇ ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ် တီႈႁူင်းပွႆႇသဵင် 49 သဵၼ်ႈတၢင်း ပရၶျႃးသမ်ၽၼ်း ဢိူင်ႇၸၢင်ႉၵၢၼ်း ဝဵင်းၵဵင်းမႂ်ႇ 50100။ မၢႆၾူၼ်းၵပ်းသိုပ်ႇ 053-276-007။ ႁပ်ႉထွမ်ႇလႆႈတၢင်း ရေႇတီႇယူဝ်ႇ ဢွမ်လူမ်းၶႃႈ တီႈ AM 1476 ၵီႇလူဝ်ႇႁိူတ်ႉ။ ႁပ်ႉတူၺ်းလႄႈထွမ်ႇလႆႈတီႈတၢင်းၽဵတ်ႉ သဝထ ၵဵင်းမႂ်ႇ AM 1476 ၵီႇလူဝ်ႇႁိူတ်ႉ လႄႈတၢင်းလၢႆႉ တိၵ်ႉတွၵ်ႉ ၼႆၶႃႈ။ လၢႆတီႈလၢႆတၢင်း ႁဝ်းၶႃႈလႆႈမႃးႁူပ်ႉထူပ်းၸွမ်းၵၼ်တီႈၼႆႈသေ ၶႃႈႁဝ်းၸိုဝ်ႈႁွင်ႉဝႃႈ မူဝ်ၶၢဝ်ၼူၼ်း ယူႇပဵၼ်ၽူႈပိုၼ်ၽၢဝ်ႇ လႄႈ ၽူႈၸတ်းလၢႆးၵၢၼ် ပဵၼ်ဢူၺ်းၵေႃႉဢူၺ်းသႄႈ ပေႃႈမႄႈ ပီႈပီႈၼွင်ႉၼွင်ႉႁဝ်းၶဝ် ယူႇၸွမ်းၵၼ်တီႈၼႆႈ ၶၢဝ်းယၢမ်း 1 ၸူဝ်ႈမူင်းၼႆႉ ၼႆၼၼ်ႉၶႃႈ။ ၸူဝ်ႈၶၢဝ်းဝူင်ႈဝၢင်းၼႆႉၶႃႈ ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ်ၵေႃႈ တေလႆႈႁၼ်ဝႃႈ ၵမ်းမႆႈ ၵမ်းၵႃး ၸိူင်ႉၼင်ႇၼႆၶႃႈၼေႃႈ။ ပီႈၼွင်ႉၶဝ်လူဝ်ႇလႆႈၾၢင်ႉၵၼ်ဝႆႉၸွမ်းၼၼ်ႉၶႃႈၼေႃႈ။ ပီႈၼွင်ႉၶဝ်လူဝ်ႇလႆႈၾၢင်ႉၵၼ်ဝႆႉၸွမ်းၼႆၼၼ်ႉၶႃႈ။ ယဝ်ႉၵေႃႈ ၼင်ႇႁိုဝ်ပေႃးတေယူႇလီၵိၼ်ဝၢၼ် ဢမ်ႇမီးတၢင်းပဵၼ်ဢီႈသင်လႄႈၼၼ်ႉၶႃႈ။ ၵွပ်ႈပိူဝ်ႈဝႃႈ မၢင်တီႈၵေႃႈ တေမီးမၢၵ်ႇႁဵပ်းတူၵ်း ၾူၼ်တူၵ်းႁၢဝ်ႈႁႅင်း မိူဝ်ႈဝႃး မႄႈသလဵင်းၼႆႉၵေႃႈ ၽူၼ်ၽူၼ်လူမ်းလူမ်းၼႆႉ တၢင်းမႄႈႁွင်ႈသွၼ်ၼႆႉၶႃႈၼေႃႈ။ ယဝ်ႉၵေႃႈ လၢႆလၢႆဢွင်ႈတီႈ ပီႈၼွင်ႉၶဝ်ၵေႃႈ လူဝ်ႇလႆႈၾၢင်ႉၵၼ်ဝႆႉ။ ၶၢဝ်ႇငၢဝ်းလွင်ႈၽူၼ်ၽူၼ်လူမ်းလူမ်းၼႆႉ မၼ်းတေယူႇ တေၸၢင်ႈမႃးတေႃႇထိုင်ဝၼ်းထီႉ 1 ၼႆႉၶႃႈ၊ ဝၼ်းထီႉ 1 လိူၼ် 5 ၼႆႉၼႆႉၶႃႈၼေႃႈ။ ၵွပ်ႈပိူဝ်ႈၼၼ် ႁဝ်းၵေႃႈဢဝ်ၶၢဝ်ႇငၢဝ်း မိူၼ်ၼင်ႇဝႃႈ ပိူၼ်ႈလၢမ်းၶၢတ်ႈၶၢဝ်ႇငၢဝ်းၾိင်ႈၾႃႉလႃႇသေ ဢဝ်မႃးၾၢၵ်ႇပၼ်ၼႆႉၶႃႈ ပီႈၼွင်ႉၶဝ်ၶႃႈ။ ႁႂ်ႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၼၼ်ႉၶႃႈၼႃႇၼေႃႈ ၵေႃႈမႃးၾၢၵ်ႇတွၼ်ႈတူၺ်းထိုင်ၵၼ် ၸိူင်ႉၼင်ႇၼႆၶႃႈဢေႃႈ။ ႁူပ်ႉထူပ်းၸွမ်းၵၼ်တီႈၼႆႈၶႃႈၼေႃႈ ပီႈၼွင်ႉၶဝ်ၵေႃႈ ယႃႇလိုမ်းၶႃႈၼႃႇ။ ႁဝ်းၶႃႈမႃးယူႇပဵၼ်ဢူၺ်းၵေႃႉဢူၺ်းသႄႈၵၼ်ၼႆၵေႃႈ ၶတ်းၸႂ်ဢဝ်လၢႆလွင်ႈလၢႆဢၼ် မႃးၾၢၵ်ႇတွၼ်ႈတူၺ်းထိုင်ပီႈၼွင်ႉၶဝ် ယဝ်ႉၵေႃႈ ၶၢဝ်ႇငၢဝ်းၽူၼ်ၽူၼ်လူမ်းလူမ်း ၸိူင်ႉၼင်ႇၼႆၵေႃႈ မႃးၾၢၵ်ႇတွၼ်ႈ ႁႂ်ႈပီႈၼွင်ႉၶဝ်လႆႈႁပ်ႉႁူႉၸွမ်းၵၼ်ၶႃႈ။ ယဝ်ႉၵေႃႈ ၵမ်းမႆႈ ၵမ်းၾူၼ်တူၵ်း ႁႂ်ႈၼႆပီႈၼွင်ႉၶဝ် ငိူင်ႉဝႄႈ ယႃႇပေၵႂႃႇယူႇတီႈၼႂ်းၵၢင်ပၢင်ႇ ၼမ်ပူၼ်ႉတီႈၼႅၼ်ႈၽႅဝ်ဢႃးလႃးၶႃႈ။ ယွၼ်ႉပိူဝ်ႈဝႃႈ ၵူဝ်ပီႈၼွင်ႉၶဝ် ယူႇဢမ်ႇလီ ၵိၼ်ဢမ်ႇဝၢၼ် လႄႈ ၵူဝ်တၢင်းပဵၼ် ဢၼ်ပိူၼ်ႈႁွင်ႉဝႃႈ တၢင်းပဵၼ် ႁိတ်ႉသတရူၵ်ႉ ဢၼ်ဝႃႈၼၼ်ႉၶႃႈၼေႃႈ။ တၢင်းပဵၼ်ၼႆႉ တေႁူပ်ႉထူပ်းၼႂ်းၶၢဝ်းမႆႈ ၸိူင်ႉၼင်ႇၼႆ ၵွပ်ႈပိူဝ်ႈဝႃႈ ၼႂ်းတူဝ်ၵူၼ်းႁဝ်းၶႃႈၼႆႉ မၼ်းတေလိူတ်ႇတေမႆႈၼၼ်ႉၶႃႈၼေႃႈ။ ယဝ်ႉၵေႃႈ တေၸၢင်ႈႁဵတ်းႁႂ်ႈတွင်ႉမႆႈၼမ်ႉၼႆၼၼ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ ႁဝ်းၶႃႈထုၵ်ႇလီလႆႈသႂ်ႇ ၶူဝ်းၼုင်ႈတၢင်းဝႆ ဢၼ်တီႈမၼ်းလူမ်ၼႆၼၼ်ႉၶႃႈ ငၢႆႈလူမ်ၸႂ်ႁဝ်းၶႃႈ။ ယႃႇပေသႂ်ႇသီဢၼ်ႁႅင်းႁႅင်း ဢၼ်တီႈမၼ်းၸုပ်ႇလႅတ်ႇၼၼ်ႉၶႃႈၼႃႇၼေႃႈ။ သီဢၼ်ၸုပ်ႇလႅတ်ႇၼၼ်ႉၵေႃႈ သီလမ်မွၵ်ႇ ၸဵမ်ၸိူင်ႉၼႆ သီဢၼ်ၵႆႉၸုပ်ႇလႅတ်ႇၼၼ်ႉ ယႃႇပေၼုင်ႈ ယႃႇပေသႂ်ႇၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ ယူႇဢွင်ႈတီႈ လူလွမ်တူၺ်းထိုင် ႁႂ်ႈၸၼ်ႉလူမ်းထူၺ်ႈၸႂ်ႁဝ်းၶႃႈၼႆႉ မၼ်းၵတ်းယဵၼ်လီ ၸိူင်ႉၼင်ႇၼႆၶႃႈ။ ၼႆႉၵေႃႈ သင်ၸိူဝ်ႉဝႃႈ ယူႇဢမ်ႇလီ ၵိၼ်ဢမ်ႇဝၢၼ်ၼႆၵေႃႈ ၵႂႃႇႁူပ်ႉထူပ်းမေႃယႃ ၶၼ်ၶၼ်ၽႂ်းၽႂ်းၵေႃႈ တေပဵၼ်လွင်ႈတၢင်းဢၼ်လီ တွၼ်ႈတႃႇတေယူတ်းယႃႁဝ်းၶႃႈ ႁႂ်ႈၶိုတ်းတၼ်းၼႆ မႃးၾၢၵ်ႇတွၼ်ႈတူၺ်းထိုင်ပီႈၼွင်ႉၶဝ် ၸိူင်ႉၼင်ႇၼႆၶႃႈဢေႃႈ။ ၼႆႉၵေႃႈ ပဵၼ်ထႅင်ႈၼိုင်ႈလွင်ႈၶႃႈၼေႃႈ ၾၢၵ်ႇတွၼ်ႈတူၺ်းထိုင်ၵၼ် ၸိူင်ႉၼင်ႇၼႆၶႃႈ။ ယဝ်ႉၵေႃႈ လၢႆဢွင်ႈတီႈ လၢႆၸႄႈဝဵင်းၶႃႈၼေႃႈ ႁူပ်ႉထူပ်းယၢင်ႇလွင်ႈတၢင်းလူႉသုမ်းၼႆၶႃႈ ၸၼ်ႉလူမ်းလႅင်ႉလူင် ၸိူင်ႉၼင်ႇၼႆ လၢႆဢွင်ႈတီႈ။ ၵွပ်ႈပိူဝ်ႈၼၼ် ပီႈၼွင်ႉၶဝ်ၵေႃႈ ထုၵ်ႇလီလႆႈဝႆႉၾၢင်ႉၵၼ်ၼႆၶႃႈ။ မိူၼ်ၼင်ႇတၢင်း ႁူင်းၵဵပ်းမၢၵ်ႇၶဝ်ႈတဝ်ႈၼမ်ႉ တီႈမႄႈတႄႇၼႆၶႃႈ တၢင်းမိူင်းႁႅင်ၵေႃႈ မီးလွင်ႈလူႉသုမ်းၶႃႈ။ ယဝ်ႉၵေႃႈ ၼႂ်းဝဵင်းၸႆးပရႃးၵၢၼ်းၵေႃႈ မီးမၢၵ်ႇႁဵပ်းတူၵ်းလူင်းမႃးၼႆၶႃႈၼေႃႈ။ ယဝ်ႉၵေႃႈ ႁိူၼ်းယေးဝႃႈ ဢွင်ႈတီႈလၢၼ်ႉလဵင်ႉတူဝ်သတ်းဝႃႈ ၸဵမ်ၸိူဝ်းၼႆႉၶႃႈၼေႃႈ တီႈဝၢၼ်ႈဢၢႆႈ ဝၢၼ်ႈရွင်ႉထၢၼ်း ဝၢၼ်ႈသၢႆးၶၢဝ် ဝၢၼ်ႈၶျဵင်းမၼ်ႈၼႆၶႃႈ သီတူင်းယဵၼ်း ၸဵမ်ၸိူဝ်းၼႆႉၵေႃႈ မီးလွင်ႈလူႉသုမ်းတင်းၼမ်။ မိူၼ်ၼင်ႇတၢင်းမႄႈဢၢႆးၼႆႉၵေႃႈ မီးလွင်ႈလူႉသုမ်းမိူၼ်ၵၼ်ၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ပီႈၼွင်ႉၶဝ် ယင်းတိုၵ်ႉထုၵ်ႇလီလႆႈဝႆႉၾၢင်ႉ တႄႇဢဝ်ဝၼ်းမိူဝ်ႈလဵဝ်ၼႆႉၵႂႃႇ တေႃႇထိုင်ဝၼ်းထီႉ 1 လိူၼ်ထူၼ်ႈ 5 ၼႆၶႃႈ။ ၼႆႉၵေႃႈ မႃးၾၢၵ်ႇတွၼ်ႈတူၺ်းထိုင်ပီႈၼွင်ႉၶဝ် ႁႂ်ႈလႆႈငိၼ်းထွမ်ႇၸွမ်းၵၼ်ထႅင်ႈၼႆၶႃႈၼေႃႈ။ လိုဝ်ႈႁႂ်ႈလိုဝ်ႈၸႂ်ထွမ်ႇတူၺ်း ၽဵင်းၵႂၢမ်းဝၢၼ်ႁူထုၵ်ႇၸႂ်ၵၼ် ၸူဝ်ႈၵႅပ်ႉၵမ်းၵွၼ်ႇၶႃႈဢေႃႈ။ ၸင်ႇၶိုၼ်းမႃးႁူပ်ႉမႃးထူပ်းၸွမ်းၵၼ်ထႅင်ႈၶႃႈၼႃႈ။ ထွမ်ႇတူၺ်းၽဵင်းၵႂၢမ်းဝၢၼ်ႁူထုၵ်ႇၸႂ် ဢၼ်ပီႈၼွင်ႉၶဝ် ယွၼ်းၵၼ်ၶဝ်ႈမႃးၼၼ်ႉၵွၼ်ႇၼႆၶႃႈ။ ပေႃးငိၼ်းသဵင်ပႆ မေႃႁိမ်းႁွမ်းလႆႈ ၵဝ်လမ်းႁူႉယဝ်ႉမၼ်းပဵၼ်ၽႂ်။ ပေႃးငိၼ်းသဵင်ၶူင်း မေႃပၼ်မူၼ်ႈၼူမ် ၵဝ်ပေႃးႁူႉယဝ်ႉမၼ်းပဵၼ်ၵေႃႉလႂ်။ တႃႇသေယၢမ်ႈပဵၼ်မႄႈၸဝ်ႈႁိူၼ်းမႃး မီးတၢင်းလၵ်းလႅမ် မီးတၢင်းႁူႉၵႅမ် တႃႇသေယၢမ်ႈမီးၵေႃႉသင်ႇသွၼ်မႃး သူပ်းၵႂၢမ်းမေႃထွမ်ႇ ၶမ်းႁၢင်ႈႁဵဝ်ႁွမ်။ ပေႃးငိၼ်းသဵင်ဝၢၼ် မေႃမႃးတၵ်ႉၶၢၼ် မၼ်းပဵၼ်ၽႂ် ပေႃးယိၼ်းသႅဝ်ႁွမ် လူမ်းထူင်မႃးသွင် ၵဝ်ပေႃးႁူႉယဝ်ႉ မၼ်းပဵၼ်ၵေႃႉလႂ်။ တႃႇသေပိူၼ်ႈယၢမ်ႈပဵၼ်မႄႈႁိူၼ်းမႃး မီးတၢင်းလႅတ်းၽၢႆ မီးပႃးတၢင်းဢၢႆ တႃႇသေယၢမ်ႈၵွၼ်းလွင်ႈၵၢၼ်ၼႃႈႁိူၼ်း မီးတၢင်းဢူၼ်ႈဢွၼ်ႇ ၶမ်းႁၢင်ႈႁဵဝ်ႁွမ် ႁဝ်းၸွမ်းဢၢမ်းၵေႃႉဢၼ်ပႅတ်ႈၼၢင်းတမ်းဝၢင်း ၼႂ်းမိုဝ်းမီးလုၵ်ႈသႅင်လီၸိုင်လိုမ်းႁၼ် မီးမႃးဝူတ်ႈသင်မွတ်ႇဝၢႆးသေ ဢူဝ်ႈ မေႃၼင်ႈတူင်ႇၸႂ် ၸွမ်းၸၢႆးႁွင်ႉပႆ သဵင်ႁိမ်းႁွမ်းသေၼၼ်ႉ ယႃႇၵူဝ် ၶဝ်တင်းၶႆႈၶႆႈ ၸႂ်ငၢႆႈၼမ်လႆႈ မိူၼ်ၼင်ႇႁဵတ်းၸိူင်ႉၽၢႆႇတဵင်ႁႄႉၼမ်ႉ ၸိူင်ႉၼင်ႇသူၵူဝ်ပဵၼ်ၵေႃႉထွမ်ႇၺႃး ၸၢႆးတိုၼ်းဝႄႈလွတ်ႈ တၢင်းႁူႉႁၢႆဝႃႈ ၸိူင်ႉၼင်ႇသူမွင်းၵေႃႈ ယူႇႁူမ်ႈၵတ်းမႆႈ ၸႂ်မီးၵူႈယွမ်ႇ ႁိမ်းႁၢင်ႈႁဵဝ်ႁွမ်။ ပေႃးငိၼ်းသဵင်ပႆ မေႃႁိမ်းႁွမ်းၼႆ ၵဝ်လမ်းႁူႉယဝ်ႉ မၼ်းပဵၼ်ၽႂ်။ ပေႃးငိၼ်းသဵင်ၶူဝ် မေႃပၼ်မူၼ်ႈၼူ ၵဝ်ပေႃးႁူႉယဝ်ႉ မၼ်းပဵၼ်ၵေႃႉလႂ်။ တႃႇသေယၢမ်ႈပဵၼ်မႄႈၸဝ်ႈႁိူၼ်းမႃး မီးတၢင်းလၵ်းလႅမ် မီးတၢင်းႁူႉၵႅမ် တႃႇသေယၢမ်ႈမီးၵေႃႉသင်ႇသွၼ်မႃး သူပ်းၵႂၢမ်းမေႃထွမ်ႇ ၶမ်းႁၢင်ႈႁဵဝ်ႁွမ် တႃႇသေပိူၼ်ႈယၢမ်ႈပဵၼ်မႄႈႁိူၼ်းမႃး မီးတၢင်းလႅတ်းၽၢႆ မီးပႃးတၢင်းဢၢႆ တႃႇသေယၢမ်ႈၵွၼ်းလွင်ႈၵၢၼ်ၼႃႈႁိူၼ်း မီးတၢင်းဢူၼ်ႈဢွၼ်ႇ ၶမ်းႁၢင်ႈႁဵဝ်ႁွမ် ၸိူင်ႉၼင်ႇသူၵူဝ်ပဵၼ်ၵေႃႉထွမ်ႇၺႃး ၸၢႆးတိုၼ်းဝႄႈလွတ်ႈ တၢင်းႁူႉႁၢႆဝွတ်ႈ ၸိူင်ႉၼင်ႇသူမွင်းၵေႃႈ ယူႇႁူမ်ႈၵတ်းမႆႈ ၸႂ်မီးၵူႈယွမ်ႇ ႁိမ်းႁၢင်ႈႁဵဝ်ႁွမ် ၸႂ်မီးၵူႈယွမ်ႇ ႁိမ်းႁၢင်ႈႁဵဝ်ႁွမ် ၸႂ်မီးၵူႈယွမ်ႇ။ ႁိမ်းႁၢင်ႈႁဵဝ်ႁွမ်။ ၶမ်းႁၢင်ႈႁဵဝ်ႁွမ် ၼႆၼၼ်ႉၶႃႈ။ ၼႆႉၵေႃႈပဵၼ်ၼိုင်ႈၽဵင်းၵႂၢမ်း ပဵၼ်ၵႂၢမ်းၵဝ်ႇၵဝ်ႇ ၸၢႆးသၢႆလႅင်း ၼမ်ႉၽိတ်ႉၽူးၶႃႈဢေႃႈ။ ၵေႃႈ ဢဝ်မႃးႁွင်ႉမႂ်ႇ တေပဵၼ်ၸၢႆးသၢႆၾူၼ် ၼႆၼၼ်ႉၶႃႈ။ ပီႈၼွင်ႉၼွင်ႉၶဝ်ၶႃႈ လႆႈမႃးငိၼ်းထွမ်ႇၸွမ်းၵၼ် ၶမ်းႁၢင်ႈႁဵဝ်ႁွမ် ၼႆၼၼ်ႉၶႃႈ။ ၼႆႉၵေႃႈပဵၼ်ၽဵင်းၵႂၢမ်းဝၢၼ်ႁူထုၵ်ႇၸႂ်ထႅင်ႈၼိုင်ႈႁူဝ် တီႈပီႈၼွင်ႉၶဝ် ယွၼ်းၵၼ်ၶဝ်ႈမႃးဝႆႉလၢႆဝၼ်းယဝ်ႉ။ မိူဝ်ႈၼႆႉၵေႃႈလႆႈမႃးပိုတ်ႇပၼ် ႁႂ်ႈလႆႈငိၼ်းထွမ်ႇယဝ်ႉၶႃႈၼႃႈ ပေႃႈမႄႈပီႈပီႈၼွင်ႉၼွင်ႉႁဝ်းၶဝ်ၶႃႈ။ ႁဝ်းၶႃႈမႃးတူၺ်းထႅင်ႈၼႆၶႃႈ ပီႈၼွင်ႉၶဝ် မႃးထွမ်ႇတူၺ်းၶၢဝ်ႇငၢဝ်းၸွမ်းၵၼ်ထႅင်ႈၶႃႈၼႃႈ။ ယႃႇပေၽူမ်ႇမိူဝ်ႇၵႂႃႇတၢင်းလႂ်ၼႆၼၼ်ႉၶႃႈ။ ထွမ်ႇတူၺ်းၵွၼ်ႇၼႆၼၼ်ႉၶႃႈဢေႃႈ။ မိူင်းၶမ်းၼႆၼၼ်ႉၶႃႈ ၽေးၶဵၼ်လူင်ပိူင်သၢင်ႈသိင်ႇဝႅတ်ႉလွမ်ႉလႄႈ မိူင်းႁိမ်းႁွမ်းၼႆၼၼ်ႉၶႃႈ ပီႈၼွင်ႉၶဝ်။ မိူင်းၶမ်းဢၼ်မီးၸွမ်းသၢပ်ႇၼမ်ႉလႅၼ်လိၼ်တႆး မိူင်းထႆးလႄႈ ထုင်ႉသၢမ်ၸဵင်ႇၶမ်း မိူင်းတႆးပွတ်းဢွၵ်ႇၼၼ်ႉ ၸႂ်ႉတိုဝ်းပႃးသၢၼ်ၶႄႇမီႇၵႄႇ သၢၼ်သၢႆႇယႃႇၼၢႆႉၼႆၼၼ်ႉၶႃႈ လႄႈ တိုၼ်းမီးလွင်ႈတုမ်ႉတိူဝ်ႉထိုင်မႄႈၼမ်ႉလၢႆလၢႆၵႄႈ ပႃးၸဵမ်မႄႈၼမ်ႉၶွင် ဢၼ်ပဵၼ်မႄႈၼမ်ႉယႂ်ႇယၢဝ်းသုတ်းၼၼ်ႉၼႆၶႃႈ ပီႈၼွင်ႉႁဝ်းၶဝ်။ ၵွပ်ႈပိူဝ်ႈၼၼ်လႄႈ ၵူၼ်းၼႂ်းပိုၼ်ႉတီႈၵေႃႈလၢတ်ႈဝႃႈ တူဝ်သတ်းဝူဝ်းၵႂၢႆး ၸိူဝ်းမႃးၵိၼ်ၼမ်ႉႁိမ်းမိူင်းၶမ်း ၸိူဝ်းၼၼ်ႉ တေလူမ်ႉတၢႆပဵၼ်ၵႃႈႁိုဝ်ယဝ်ႉ ဢၼ်ၶႃႈႁၼ်တေႃႇၼႃႈတေႃႇတႃတႄႉၵေႃႈ ဝူဝ်းၵႂၢႆး ၵူမ်ႈၵိၼ်ၼမ်ႉလၢႆမိူင်းၶမ်းၼၼ်ႉယဝ်ႉသေ တိုၵ်ႉသိုပ်ႇယၢင်ႈၵႂႃႇသွင်သၢမ်ယၢင်ႈၵူၺ်း ပိၼ်ႈလူမ်ႉၵႂႃႇပႅတ်ႈၼႆ ၼမ်ဝႃႈၼမ်ၼႆၼၼ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ လွႆတီႈဢၼ်ၶဝ်ၶုတ်းၶမ်းၼၼ်ႉ မီးၸိုဝ်ႈဝႃႈလွႆၶမ်း ႁွင်ႉမႃးၸဵမ်ပၢၼ်ပူႇမွၼ်ႇၼၢႆးယႃႈ။ ၼမ်ႉဢၼ်လုၵ်ႉတီႈလွႆၼၼ်ႉ လႆလူင်းမႃးၵေႃႈ မီးၸိုဝ်ႈဝႃႈၼမ်ႉၶမ်းၼႆၶႃႈ။ ၼႆႉၵေႃႈပဵၼ်ၵူၼ်းတၢင်းထုင်ႉတႃႈလိူင်မိူင်းလဵၼ်းၼႆၶႃႈၼႃႇ ၵိူတ်ႇမႃးယႂ်ႇၸွမ်းသၽႃႇဝသိင်ႇဝႅတ်ႉလွမ်ႉ ဢၼ်ၶဝ်ၸမ် ၸဵမ်ၸိူဝ်းၼၼ်ႉၶႃႈၼႃႇ ဢၼ်ၶဵဝ်ၸမ်ႉၼမ်ႉလိူင်ႇၸိူဝ်းၼၼ်ႉၶႃႈ တဵမ်ထူၼ်ႈလီၼၼ်ႉၶႃႈၼႃႇၼေႃႈ။ မိူင်းလဵၼ်းၵေႃႈတေပဵၼ်ဢိူင်ႇဢၼ်မီးၼႂ်းၸႄႈတွၼ်ႈတႃႈၶီႈလဵၵ်း ၸိုင်ႈတႆးပွတ်းဢွၵ်ႇ ႁၢင်ႇယၢၼ်တၢင်းၸႄႈဝဵင်းမႄႈသၢႆ ၸိုင်ႈထႆး မွၵ်ႈ 25 ၵီႇလူဝ်ႇမီႇတႃႇၶႃႈ ပီႈၼွင်ႉႁဝ်းၶဝ်။ ဝႃႈၼၼ်သေတႃႉၵေႃႈ ၵူၼ်းဝၢၼ်ႈၵေႃႈ ဢမ်ႇတွၼ်ႉၵႂႃႇသေႃႉႁႃၶမ်းတီႈလွႆၼၼ်ႉသေပွၵ်ႈ။ ပေႃႈမႄႈပူႇယႃႈၵေႃႈ သင်ႇသွၼ်ႁႂ်ႈမေႃႁၵ်ႉသႃလႄႈ ယူႇသဝ်းၸွမ်းသၽႃႇဝဢၼ်မီးဝႆႉၼၼ်ႉလီလီ။ ၵွပ်ႈပိူဝ်ႈၼႆလႄႈ ဝီႇဢၼ်ၶွၼ်ငဝ်း ပူႇမႄႈ ပူႇမွၼ်ႇၼၢႆးယႃႈၵေႃႈ တေယူႇသဝ်း ဢဝ်ဝႆႉၸွမ်းသၽႃႇဝၾိင်ႈတိုၼ်းပဵၼ် ၸွမ်းႁူၺ်ႈၸွမ်းလွႆၶမ်း ၸိူဝ်းဢၼ်ၶဝ်ႁၵ်ႉမႃးၼၼ်ႉတႃႇသေႇၶႃႈ။ ယုမ်ႇယမ်မႃးၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈ ထိုင်မႃးမိူဝ်ႈပီ 2018 မီးၸၢဝ်းၶႄႇသီႇၵေႃႉ လုၵ်ႉလႂ်မႃးၵေႃႈဢမ်ႇႁူႉ ဢမ်ႇယွၼ်းၶႂၢင်ႉၵူၼ်းဝၢၼ်ႈသေ မႃးၶုတ်းလိၼ် တီႈၽဵဝ်ႈတီႈလိၼ်ၼိူဝ်လွႆၼၼ်ႉ တႃႇတေၶုတ်းၶမ်းၼႆၶႃႈ။ ဢၼ်ၼႆႉၵေႃႈပဵၼ်ၵူၼ်းၼႂ်းဝၢၼ်ႈၶဝ်လၢတ်ႈမႃး ပီႈၽူႈဢဝ်ၶၢဝ်ႇၼႆၶႃႈၼေႃႈ။ ယၢမ်းလဵဝ်တႄႉၵေႃႈ တီႈလွႆၶမ်းၼၼ်ႉ ၸဝ်ႈလေႃးၽႃႉ ၸဝ်ႈငိုၼ်းသႃးၶဝ် မႃးယႃႉမႃးၶုတ်းတၢင်းၵႂၢင်ႈတႄႉၵေႃႈ ဢမ်ႇယွမ်းမွၵ်ႈ 30 ၵီႇလူဝ်ႇမီႇတႃႇ။ ပေႃးၽူၼ်တူၵ်းမႃးၼႆၸိုင် ၵူမ်ႇဢုင်လုၵ်ႉတီႈလွႆၼၼ်ႉ လႆလူင်းမႃးထိုင်တူင်ႈ ၸွမ်းဝၢၼ်ႈၸွမ်းသူၼ် ႁဵတ်းႁႂ်ႈၵူၼ်းဝၢၼ်ႈ ပႃးၸဵမ်ဝူဝ်းၵႂၢႆး ၵႂႃႇမႃးယၢပ်ႇ။ ၼမ်ႉလၢင်ႉၶမ်းၶုတ်းၶမ်းၼၼ်ႉ ၼွင်းလူင်းမႃးၶၢင်ႉၶမ်ၼႂ်းၼွင်ၼႂ်းၶူး သမ်ႉပေႃးတူႇပေႃးၼဝ်ႈၶႃႈ။ ၵုင်ႇႁွႆပူပႃ တူဝ်သတ်းၸိူဝ်းၼၼ်ႉၵေႃႈ လူႉတၢႆၵႂႃႇတင်းၼမ်။ ဝူဝ်းၵႂၢႆးမႃးၵိၼ်ၺႃးဢိူၵ်ႇ ၺႃးၼမ်ႉၸိူဝ်းၼၼ်ႉၵေႃႈ ပဵၼ်ၸဵပ်းပဵၼ်ယဵၼ်း ၶူမ်းၶူမ်းၵၢႆးၵၢႆး ဢၼ်တၢႆၵေႃႈတၢႆၵေႃႈႁႃႉ။ ၵူၼ်းတႃႈလိူမ်မိူင်းလဵၼ်းတႄႉၵေႃႈ ၵႃႈလႆႈမုင်ႈတူၺ်းလွႆဢၼ်ၶဝ်ႁၵ်ႉၼၼ်ႉႁေ ယဵၼ်းပဵၼ်လွႆႁၢင်ႈၸႃႉ သိုပ်ႇၵႂႃႇတၢင်းၽၢႆႇၼႃႈၽၢႆႇတႃ ၸိူင်ႉၼင်ႇၼႆၶႃႈ။ ၶွမ်ႇပၼီႇဢၼ်မႃးၶုတ်းၶမ်း ဢွၼ်တၢင်းသုတ်း တီႈတႃႈလိူမ်မိူင်းလဵၼ်းၼႆႉ ပဵၼ်ၶွမ်ႇပၼီႇၸၢႆးတိပ်ႉ ၶွမ်ႇပၼီႇလွႆၶမ်းလူင် လႄႈ ၶွမ်ႇပၼီႇသၢႆႇပဵဝ်းယေး ၼႆၼၼ်ႉၶႃႈ။ လႆႈႁူႉဝႆႉၸိူင်ႉၼင်ႇၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ လွင်ႈတၢင်းၸိူဝ်းၼႆႉၼၼ်ႉၵေႃႈ ယၢမ်းၽွင်းတေႃႈလဵဝ် ပိူင်လူင်မၼ်းၼႆႉၼႆၶႃႈ ၵၢၼ်ၶုတ်းၶမ်းမိူင်းမၢၼ်ႈၼႆႉ သမ်ႉဢမ်ႇႁဵတ်းၸွမ်းလၵ်းၸဵင်ၶႃႈဢေႃႈ။ ဢမ်ႇမီးပၵ်းမီးပိူင်ၼၼ်ႉၶႃႈၼႃႇ။ ၽေးဢၼ်တုမ်ႉတိူဝ်ႉ ယွၼ်ႉၵၢၼ်ၶုတ်းၶမ်းၼႆႉၵေႃႈ တုမ်ႉတိူဝ်ႉၼႂ်းပိုၼ်ႉတီႈလႄႈ ၼႂ်းမိူင်းၵူၼ်း ၼႂ်းမိူင်းၵူၺ်းဢမ်ႇၵႃး တုမ်ႉတိူဝ်ႉပႃးမိူင်းႁိမ်းႁွမ်းထႅင်ႈလူးၵွၼ်ႇၶႃႈဢေႃႈ။ ၽေးႁၢႆႉလူင်ထၢတ်ႈသၢၼ်ၶႄႇမီႇၵႄႇၼႆႉၼႆၼၼ်ႉၶႃႈ။ ၵွပ်ႈပိူဝ်ႈၼၼ်လႄႈ မၼ်းၵေႃႈတေႁဵတ်းႁႂ်ႈမၢၵ်ႇၶဝ်ႈတွင်ႉၼမ်ႉ လူႉသုမ်းၵႂႃႇၼႆၼၼ်ႉၶႃႈၼႃႇၼေႃႈ။ သၢႆႉယႃႈၼႆႉၼႆၵေႃႈ တေလူႉႁၢႆတၢႆၵႂႃႇၼႆၼၼ်ႉၶႃႈ။ ၵူႈသမ်ႇသႅၼ်းပိူင်ယဝ်ႉယဝ်ႉၵေႃႈ မၼ်းတေလႆမႃးတင်းၼမ်ႉၵူၵ်းၼမ်ႉၶွင် ၸဵမ်ၸိူဝ်းၼႆႉၶႃႈၼေႃႈ။ လၢႆတီႈလၢႆတၢင်း ၵွပ်ႈပိူဝ်ႈၼၼ်လႄႈ ပီႈၼွင်ႉၶဝ် ယႃႇပေလႃႈလီလဵၼ်ႈၼမ်ႉၼႆၶႃႈၼေႃႈ။ တေႃႈလဵဝ်ၼႆႉၼႆၶႃႈ ထၢတ်ႈသၢၼ်ၸိူဝ်းၼႆႉ မိူၼ်ၼင်ႇတင်းမိူဝ်ႈၽွင်းၶၢဝ်းသွၼ်းၼမ်ႉလိူၼ်ႁႃႈ တင်းၼမ်ႉၵူၵ်းၸိူဝ်းၼႆႉၶႃႈၼေႃႈ ဢၼ်ယူႇၸွမ်းလႅၼ်လိၼ်ၼမ်ႉၵူၵ်း ၼမ်ႉၵူၵ်းတေလႆၽၢၼ်ႇၵေႃႈ တေမီးတင်း တႃႈတွၼ်း မႄႈဢၢႆး တွင်းၸႂ်ၶႃႈ မီးၵဵင်းႁၢႆး မီးၵဵင်းႁၢႆး တေမီးၼမ်ႉၽၢၼ်ႇ ၼမ်ႉမႄႈၵူၵ်းၼၼ်ႉၶႃႈၼႃႇၼေႃႈ။ သဵင်ႈဢၼ်ၵႂႃႇႁၢင်ႈႁႅၼ်းၵႂႃႇၶၢႆဝႆႉ ၶၢဝ်းသွၼ်းၼမ်ႉလိူၼ်ႁႃႈၼၼ်ႉ ဢမ်ႇလႆႈၶၢႆ ပဵၼ်လွင်ႈလူင်းတိုၼ်းလၢင်းၵႂႃႇ လူႉသုမ်းၵႂႃႇ တင်းၼမ်တင်းလၢႆၶႃႈဢေႃႈ။ ၵွပ်ႈပိူဝ်ႈၼၼ် ပီႈၼွင်ႉႁဝ်းၶဝ်ၵေႃႈ တေၵိၼ်ပႃ ၵႂႃႇႁႃပူႁႃပႃမႃး မၢင်ၵေႃႉၵေႃႈ တိုၵ်ႉဝႃႈ ယွၼ်ႉပိူဝ်ႈဝႃႈ ႁႃၵိၼ်လဵင်ႉတွင်ႉၼၼ်ႉၼႃႇ ၵေႃႈတိုၵ်ႉၵႂႃႇႁႃမႃးၶၢႆယူႇ ၵူၺ်းၵႃႈ ပႃၼၼ်ႉၵေႃႈ တေမီးႁွႆးၸဵပ်းႁွႆးယဵၼ်းႁႃႉ ၸိူင်ႉၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ် လွင်ႈတၢင်းၸိူဝ်းၼႆႉ ႁဝ်းၶႃႈၵေႃႈ ထုၵ်ႇလီလႆႈဝႆႉၾၢင်ႉၵၼ်ၼႆၼၼ်ႉၶႃႈ ပီႈၼွင်ႉၶဝ်။ မႃးၾၢၵ်ႇတွၼ်ႈတူၺ်းထိုင်ပီႈၼွင်ႉၶဝ်ၶႃႈ။ ထၢတ်ႈသၢၼ်ၶႄႇမီႇၵႄႇ သၢႆႉယႃႈၼႆႉၼႆၸိုင် မၼ်းႁဵတ်းႁႂ်ႈထိုင်ဢသၢၵ်ႈသၢႆၸႂ်လႆႈၼၼ်ႉၶႃႈၼႃႇၼေႃႈ။ ၵွပ်ႈပိူဝ်ႈၼၼ် လွင်ႈတၢင်းဢၼ်ၼႆႉၵေႃႈ ၶႂ်ႈယွၼ်းၾၢၵ်ႇၾၢင်ႉဝႆႉပၼ်ပီႈၼွင်ႉႁဝ်းၶဝ်ၼႆၶႃႈ။ ၾၢင်ႉယူႇၾၢင်ႉၵိၼ်ၵၼ်ၸွမ်းၼႆၼၼ်ႉၶႃႈ။ ဢဝ်တေႃႈလဵဝ်ၼႆႉၵေႃႈ တေလႆႈဝႃႈ ၽၢႆႇၵၢၼ်ပၢႆးမၢၵ်ႈမီး ၶဝ်ပိူၼ်ႈၵေႃႈၶတ်းၸႂ် တွၼ်ႈတႃႇတေႁႃငိုၼ်းႁႃၶမ်း ၵူၺ်းၵႃႈ ၶဝ်ၵေႃႈဢမ်ႇတၼ်းဝူၼ်ႉသွၼ်ႇထိုင် ၶၢဝ်ႇဝၢၼ်ႈၵူၼ်းမိူင်းဝႃႈ တေတုမ်ႉတိူဝ်ႉ ၽေးၶဵၼ်လူင် တေတုမ်ႉတိူဝ်ႉ သၽႃႇဝၾိင်ႈတိုၼ်းပဵၼ်သေဢမ်ႇၵႃး တေတုမ်ႉတိူဝ်ႉပႃးတင်းလွင်ႈ ၵူၼ်းႁဝ်းၶႃႈၸိူင်ႉႁိုဝ်ၼႆ ၶဝ်ဢမ်ႇတၼ်းဝူၼ်ႉႁၼ် ဢမ်ႇဝူၼ်ႉႁၼ်ၼၼ်ႉၶႃႈၼႃႇၼေႃႈ။ လွင်ႈတၢင်းၸိူဝ်းၼႆႉ ႁဝ်းၵေႃႈလူဝ်ႇလႆႈဝႆႉၾၢင်ႉၵၼ် ၸိူင်ႉၼင်ႇၼႆၶႃႈ ပီႈပီႈၼွင်ႉၼွင်ႉႁဝ်းၶဝ်ၶႃႈ။ ယဝ်ႉၵေႃႈ ၽူၼ်ၽူၼ်လူမ်းလူမ်း တူၵ်းႁၢဝ်ႈႁႅင်းၶႃႈ တီႈတၢင်းမိူင်းလဵၼ်း တီႈဝတ်ႉဝိႁၢၼ်ဝၢၼ်ႈႁႃႉၼၼ်ႉၵေႃႈ မီးလွင်ႈလူႉသုမ်းၵွႆၼမ်ၶႃႈၼေႃႈ။ ဢိၵ်ႇပႃး ၼႂ်းဝၢၼ်ႈၼႂ်းသူၼ် ၸဵမ်ၸိူင်ႉၼင်ႇၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ တီႈဝၢၼ်ႈႁႃႉၼႆႉ တင်းမူတ်းမီးယူႇ လင်ႁိူၼ်း 22 လင်ၵူၺ်းၼၼ်ႉၶႃႈၼႃႇ။ သင်ဝႃႈ ပီႈပီႈၼွင်ႉၼွင်ႉႁဝ်းၶဝ် ၶႂ်ႈႁူမ်ႈလူႇႁူမ်ႈတၢၼ်းၵေႃႈ ၵႂႃႇႁူမ်ႈလူႇႁူမ်ႈတၢၼ်းၵၼ်လႆႈ ယွၼ်ႉပိူဝ်ႈဝႃႈ မီးလွင်ႈႁူပ်ႉထူပ်းၽေးသၽႃႇဝ ၽေးလူမ်းလႅင်ႉလူင် တီႈတၢင်းမိူင်းလဵၼ်းၼႆၼၼ်ႉၶႃႈ။ ၼႆႉၵေႃႈပဵၼ်ၶၢဝ်ႇငၢဝ်းထႅင်ႈၼိုင်ႈဢၼ် ၽၢၵ်ႇတွၼ်ႈတူၺ်းထိုင် ၵူႈၵေႃႉၵူႈၵူၼ်း ႁႂ်ႈလႆႈငိၼ်းထွမ်ႇၸွမ်းၵၼ်ၼႆၶႃႈ။ ဢွၼ်ၵၼ်လိုဝ်းႁိူဝ်ႉလိုဝ်ႈၸႂ် တီႈထွမ်ႇတူၺ်းၽဵင်းၵႂၢမ်းမၢၼ်ႇႁူထုၵ်ႇၸႂ်ၵၼ်ထႅင်ႈလူးၵွၼ်ႇၶႃႈၼႃႇ ပီႈၼွင်ႉၶဝ် ယွၼ်းၵၼ်ၶဝ်ႈမႃးၼၼ်ႉၶႃႈၼေႃႈ။ ယွၼ်းမႃးဝႃႈ ႁိုဝ်ၶဝ်ၵေႃႈ ႁၵ်ႉဢမ်ႇမီးမၵ်းမၢႆၼႆ ၼႆႁၼ် ယွၼ်းမႃးလၢႆဝၼ်းယဝ်ႉၶႃႈၼေႃႈ။ ႁဝ်းၶႃႈၵေႃႈ သိုပ်ႇငိၼ်းထွမ်ႇၸွမ်းၵၼ်ၶႃႈၼႃႇ ၵဵဝ်ႇၵပ်းလွင်ႈၽဵင်းၵႂၢမ်းႁူဝ်ၼႆႉ ၼႆၼၼ်ႉၶႃႈ ပီႈၼွင်ႉႁဝ်းၶဝ်ၶႃႈ။ ထွမ်ႇၽဵင်းၵႂၢမ်းၸွမ်းၵၼ်ၵႂႃႇယဝ်ႉၶႃႈၼႃႇ။ မႃးထွမ်ႇ ၶၢဝ်ႇငၢဝ်းၸွမ်းၵၼ်ထႅင်ႈဢိတ်းဢွၼ်ႇၼိုင်ႈၼႆၶႃႈ။ မိူဝ်ႈၼႆႉၵေႃႈ ၶတ်းၸႂ်သႂ်ႇႁႅင်း ဢဝ်မႃးၽၢၵ်ႇတွၼ်ႈ ၸူးထိုင် ပေႃႈမႄႈပီႈပီႈၼွင်ႉၼွင်ႉၶဝ် ႁႂ်ႈလႆႈငိၼ်းထွမ်ႇၸွမ်းၵၼ်ၼၼ်ႉၶႃႈၼႃႇၼေႃႈ။ ဢဝ်မႃးလၢႆတီႈလၢႆတၢင်း တီႈပီႈၼွင်ႉၶဝ်တူၺ်း လႆႈငိၼ်းထွမ်ႇတၢင်းရေႇတီႇဢူဝ်ႇ ဢွမ်လူမ်း ၸဵမ်ၸိူင်ႉၼင်ႇၼႆၶႃႈ။ မႃးတူၺ်းၶႃႈ ဢၼ်ၼႆႉ ၶၢဝ်ႇဢဝ်မႃးတီႈတႆးထီႇဝီႇဢွၼ်ႇလၢႆးၶႃႈၼႃႇ။ ၵႃးတၢင်ႇၵူၼ်းၵႂႃႇၵၼ်ႇတေႃး ၵျွင်းမုၼ်ၸဝ်ႈ တီႈဝဵင်းသီႇသႅင်ႇ မၢၵ်ႇၵႃးပွင်ႇသေ ပိၼ်ႈမီးၵူၼ်းလူႉတၢႆၵႂႃႇႁႃႈၵေႃႉၼႆၶႃႈ။ ၵႃးလမ်းၼိုင်ႈၼၼ်ႉၵေႃႈ လုၵ်ႉတီႈဢိူင်ႇႁူဝ်ၼမ်ႉ ၸႄႈဝဵင်းမွၵ်ႇမႆႇ မိူင်းတႆးပွတ်းၸၢၼ်းသေ တေၵႂႃႇၵၼ်ႇတေႃး ၵျွင်းမုၼ်ၸဝ်ႈ ဢၼ်မီးတီႈဝဵင်းသီႇသႅင်ႇ ၽွင်းထိုင်ပွတ်းတၢင်း မိူဝ်ႈၶိုၼ်ႈလွႆၼၼ်ႉ မၢၵ်ႇၵႃးပွင်ႇသေလႄႈ ၵႃးၵေႃႈလႆႈပိၼ်ႈၵႂႃႇ။ ၵူၼ်းဢၼ်ၶီႇမႃးၼိူဝ်ၵႃးၵေႃႈ လႆႈလူႉသဵင်ႈဢသၢၵ်ႈသၢႆၸႂ်ၵႂႃႇႁႃႈၵေႃႉၼႆၼၼ်ႉၶႃႈ။ ယွၼ်ႉပိူဝ်ႈၼၼ်လႄႈ လွင်ႈတၢင်းၸိူဝ်းၼႆႉၵေႃႈ တေၵႂႃႇ ဢၢင်ႈတေၵႂႃႇၵၼ်ႇတေႃးတီႈၵျွင်း ၵူၺ်းၵႃႈ မႃးလူႉသေၼႆၶႃႈ။ ပဵၼ်ၵူၼ်းဝၢၼ်ႈၽႃၸၢၼ်း ဢိူင်ႇႁူဝ်ၼမ်ႉ ပဵၼ်ၸၢႆးၼိုင်ႈၵေႃႉ ယိင်းသီႇၵေႃႉၼႆၶႃႈ။ ၼႆႉၵေႃႈ သေလၢႆ ဢီးလူမွင်ၸႂ်ၸွမ်းၼၼ်ႉၶႃႈ ပီႈၼွင်ႉႁဝ်းၶဝ် လွင်ႈတၢင်းဢၼ်ၼႆႉၶႃႈၼေႃႈ။ သိုပ်ႇၼၼ်ႉမႃး တီႈတၢင်းထုင်ႉၼွင်ႁၢႆးယႃႈ တီႈၸႄႈဝဵင်းယွင်ႁူၺ်ႈၼၼ်ႉၶႃႈၼေႃႈ ၸႄႈတွၼ်ႈတူၼ်ႈတီး တီႈမိူင်းတႆးပွတ်းၸၢၼ်းၼၼ်ႉၵေႃႈ လႆႈထူပ်းၽေးၽႅၼ်ႇလိၼ်ဝႆ ဢိင်ႇသၼ်ႇၶႃႈ မိူဝ်ႈလိူၼ်ပူၼ်ႉမႃးၼၼ်ႉၶႃႈၼႃႇၼေႃႈ။ ယဝ်ႉသေလႄႈ ယင်းပႆႇၸၢင်ႈငွၵ်ႈႁူဝ် တင်ႈတူဝ်ပူၵ်းႁိူၼ်းၶိုၼ်းၶႃႈ။ သမ်ႉမႃးထူပ်းၽေးထႅင်ႈ ၽူၼ်ႁႃႇယႂ်ႇ လူမ်းပတ်ႉသႂ်ႇထႅင်ႈၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ၵူၼ်းၼႂ်းပိုၼ်ႉတီႈၵေႃႈ ဝႃႈဢၼ်လႆႈတူၵ်းၸႂ်ၵူဝ်ႁဵင် မိူၼ်ဢိင်ႇသၼ်ႇ ယင်းပႆႇႁၢႆၶႃႈ။ မိူဝ်ႈၽွင်းၼၼ်ႉ ယင်းၵေႃႈမီးပႃးတင်း လွင်ႈၽူၼ်ၽူၼ်လူမ်းလူမ်း မႃးၽတ်ႉပဝ်ႇထႅင်ႈ မီးလွင်ႈလူႉသုမ်းၵႂႃႇ တင်းၼမ်တင်းလၢႆၼႆၼၼ်ႉၶႃႈ။ ပေႃးတေမႃးတူၺ်းတီႈတၢင်းၼွင်ႁၢႆးယႃႈ မိူဝ်ႈၽွင်းၶၢဝ်းဢိင်ႇသၼ်ႇၽႅၼ်ႇလိၼ်ဝႆ ဝၼ်းထီႉ 28 လိူၼ်ထူၼ်ႈ 3 ပူၼ်ႉမႃးၼၼ်ႉၼႆၸိုင် ၼႂ်းထုင်ႉၼွင်ႁၢႆးယႃႈၼၼ်ႉ ၵူၼ်းမိူင်းဢၼ်ယူႇၼႂ်းမူႇဝၢၼ်ႈ မီးယူႇ 25 ဝၢၼ်ႈၶႃႈ ပီႈၼွင်ႉၶဝ် မွၵ်ႈ 200,000 ၵေႃႉ လႆႈထူပ်းၽေး ဢၼ်လူႉတၢႆၵေႃႈ မီးမွၵ်ႈ 100 ၵေႃႉ ႁိူၼ်းယေးၶႃႈ ႁူင်းႁဵၼ်း ဝတ်ႉ ၵျွင်း ၸဵမ်ၸိူဝ်းၼႆႉၶႃႈ လႆႈလူႉသဵင်ႈၵႂႃႇ မွၵ်ႈ 3,300 ပၢႆလင် ၸိူင်ႉၼင်ႇၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ မိူဝ်ႈၽွင်းၶၢဝ်းၽႅၼ်ႇလိၼ်ဝႆ ဢမ်ႇၼၼ် ဢိင်ႇသၼ်ႇၼၼ်ႉၼႆၸိုင် တၢင်းၼွင်ႁၢႆးယႃႈၼႆႉ ၶဝ်ၵေႃႈၵူဝ်ႁိူၼ်းၵူၼ်ႇမႃး ၵမ်းၼႆႉ ၶဝ်ၵေႃႈလႆႈဝႅၼ်တူၵ်းၼမ်ႉ၊ ပေႃးဝႅၼ်တူၵ်းၼမ်ႉ မၼ်းၵေႃႈၺႃးသၢႆၾႆးၶျွတ်ႉ ၾႆး ႁဵတ်းၼႆထႅင်ႈၶႃႈ၊ ပၢႆႈသိူဝ်ၺႃးမီ ၸိူင်ႉၼင်ႇၼႆၶႃႈၼေႃႈ။ လွင်ႈတၢင်းၸိူင်ႉၼႆၼႆႉၵေႃႈ ယိၼ်းဢီးလူမွင်ၸႂ်ၸွမ်းတႄႉတႄႉၼႆၼၼ်ႉၶႃႈ ပီႈၼွင်ႉၶဝ်။ ၵွပ်ႈပိူဝ်ႈၼၼ်လႄႈ ပိူၼ်ႈၸင်ႇၵွႆႈ ႁႂ်ႈႁဝ်းၶႃႈ ႁၢင်ႈႁႅၼ်း ယဝ်ႉၵေႃႈ ၽိုၵ်းၵၼ်ဝႆႉၼၼ်ႉၶႃႈၼႃႇၼေႃႈ ဝႃႈႁဝ်းတေလႆႈႁဵတ်းၸိူင်ႉႁိုဝ် မိူဝ်ႈၽွင်းႁဝ်းၶႃႈ ထူပ်းၽေးၼၼ်ႉၼႆၶႃႈ။ ၵမ်းၼႆႉ မူႇၶဝ်ၼၼ်ႉ တေယွၼ်းမႃးပိုၼ်ၽၢဝ်ႇထႅင်ႈဢၼ်ၼိုင်ႈၶႃႈ တၢင်းၸႄႈတွၼ်ႈၵဵင်းမႂ်ႇၼႆႉ ပေႃးထိုင်မႃးၼႂ်းဝၼ်းထီႉ 13 လိူၼ်ထူၼ်ႈ 5 2025 ၼၼ်ႉၼႆၸိုင် တေမီးသဵင်ၾၢင်ႉ ပၼ်ၾၢင်ႉပီႈၼွင်ႉႁဝ်းၶဝ်ၼႆၶႃႈ။ တေပဵၼ်သဵင်ၸိူင်ႉႁိုဝ်လႃႇၼႆ မူႇၶဝ်ၼၼ်ႉ တေပိုတ်ႇၼႄဢိတ်းဢွၼ်ႇၼိုင်ႈၶႃႈၼႃႇ ပီႈၼွင်ႉၶဝ်ဝႃႈ သဵင်မၼ်းတေၾၢင်ႉမႃးတၢင်းၾူၼ်းမိုဝ်းထိုဝ်ပီႈၼွင်ႉႁဝ်းၶဝ် ၽွမ်ႉၵၼ် ၶၢဝ်းယၢမ်း 1 မူင်းဝၢႆးဝၼ်းၶႃႈ။ ဝၼ်းထီႉ 13 လိူၼ်ထူၼ်ႈ 5 2025 ပီႈၼွင်ႉၸႃႉၸိူဝ်းဢၼ်ယူႇသဝ်းထၢင်ႇတၢင်းမိူင်းၸႄႈတွၼ်ႈၵဵင်းမႂ်ႇၼႆႉ တေလုၵ်ႉတီႈၽၢႆႇလူလွမ်ႁႄႉၵင်ႈလွင်ႈလွတ်ႈၽေး ဢမ်ႇၼၼ်ၵေႃႈ ပေႃးၽေႃးၶဝ်ၼၼ်ႉ ပိူၼ်ႈတေသူင်ႇၶေႃႈၵႂၢမ်းလႄႈသဵင်ပၼ်ၾၢင်ႉ ႁႂ်ႈႁၢင်ႈႁႅၼ်းဝႆႉၼႆၶႃႈ။ မိူဝ်ႈၽွင်းတေၸၢင်ႈပဵၼ်ပိုၼ်ႉတီႈႁဝ်းၶႃႈ တေၸၢင်ႈထူပ်းၽေးႁဵတ်းၼႆၶႃႈၼေႃႈ။ ၼႂ်းဝၼ်းၶၢဝ်းယၢမ်း 1 မူင်း ၽွမ်ႉၵၼ်ၼႆၶႃႈ ဝၼ်းထီႉ 13 ၼၼ်ႉ ယႃႇပေတူၵ်းၸႂ်ၶႃႈၼေႃႈ။ ပိူၼ်ႈႁၢင်ႈႁႅၼ်း ၽိုၵ်းဝႆႉ သွမ်ႉဝႆႉ ၽိုၵ်းၽွၼ်ႉဝႆႉၼၼ်ႉၶႃႈၼႃႇ တွၼ်ႈတႃႇတေႁၢင်ႈႁႅၼ်း ႁပ်ႉမိုဝ်းလွင်ႈၽေး ဢၼ်တေထူပ်းၸၢင်ႈပဵၼ်မႃးၼၼ်ႉ ၸိူင်ႉၼင်ႇၼႆၶႃႈ။ ၵွပ်ႈပိူဝ်ႈၼၼ် လႆႈဝႃႈငၢႆႈငၢႆႈၵေႃႈ သင်ၸိူဝ်ႉဝႃႈ ပီႈၼွင်ႉၶဝ်ပဵၼ်ၾူၼ်းၶိုတ်းတၼ်း ဢႅၼ်ႇတရွႆႉ ဢမ်ႇဝႃႈ iOS ဢမ်ႇဝႃႈ မၼ်းၵေႃႈတေမီးသဵင်တိူဝ်ႉပၼ်ၾၢင်ႉမႃးၶႃႈၼေႃႈ။ ၵူၺ်းၵႃႈ ပေႃးဝႃႈၾူၼ်းဢၼ်တီႈပၼ်ၵူၼ်းထဝ်ႈၶဝ်ၸႂ်ႉတိုဝ်းၼၼ်ႉၼႆၵေႃႈ မီးၾူၼ်းလၢႆလၢႆ မီးၾူၼ်းတႃႇတေၵပ်းသိုပ်ႇႁႃလုၵ်ႈႁႃလၢၼ်ၵူၺ်းၼၼ်ႉၼႆၵေႃႈ ပိူၼ်ႈၵေႃႈတေပၼ်ၶေႃႈၵႂၢမ်း မႅတ်ႉသဵတ်ႉ ၵႂႃႇပၼ်ၼၼ်ႉၶႃႈၼေႃႈ ဝႃႈၸိူင်ႉၼင်ႇၼၼ်ၶႃႈ။ 1 မူင်းၶႃႈၼႃႇ ဝၼ်းထီႉ 13 လိူၼ်ထူၼ်ႈ 5 ၼႆႉ ယႃႇပေတူၵ်းၸႂ်ၶႃႈၼေႃႈ။ ဢၼ်ၼႆႉပဵၼ်ၶၢဝ်ႇငၢဝ်းတီႈပိူၼ်ႈႁၢင်ႈႁႅၼ်းၽိုၵ်းၽွၼ်ႉၵၼ်ဝႆႉ ၵဵဝ်ႇၵပ်းလွင်ႈတွၼ်ႈတႃႇတေလၢတ်ႈၼႄ ႁၢင်ႈႁႅၼ်းၵၼ်ဝႆႉ မိူဝ်ႈၽွင်းထူပ်းၽေးၼႆၼၼ်ႉၶႃႈ ပီႈၼွင်ႉႁဝ်းၶဝ်။ သဵင်မၼ်းတေပဵၼ်ၸိူင်ႉၼင်ႇသဵင်ဢၼ်ၼႆႉ မူႇၶဝ်ၼၼ်ႉ တေပိုတ်ႇၼႆၶႃႈၼႃႇ။ သိုပ်ႇငိၼ်းထွမ်ႇၸွမ်းၵၼ် ဢိတ်းဢွၼ်ႇၼိုင်ႈၶႃႈ။ သဵင်ၼႆႉပဵၼ်သဵင်ပၼ်ၾၢင်ႉလႄႈၶေႃႈၵႂၢမ်း ဢၼ်တေလႆႈႁပ်ႉၼႂ်းဝၼ်းထီႉ 13 လိူၼ်ထူၼ်ႈ 5 2025 ၼႂ်းပိုၼ်ႉတီႈၸႄႈတွၼ်ႈၵဵင်းမႂ်ႇ ၶၢဝ်းယၢမ်း 1 မူင်းဝၢႆးဝၼ်း ဢၼ်ယူႇၼႂ်းပိုၼ်ႉတီႈ တေၽိုၵ်းပၼ်ၾၢင်ႉလွင်ႈလွတ်ႈၽေး ၽၢၼ်ႇတၢင်းသႄႇပွတ်ႉၶႅတ်ႉ ဢၼ်ပဵၼ်ၾၢႆႇႁႄႉၵင်ႈလႄႈလူလွမ်ၽေး ဢမ်ႇၼၼ် ပေႃးၽေႃး တေသူင်ႇၵႂႃႇပၼ်ၾၢင်ႉတၢင်းၾူၼ်း ပီႈၼွင်ႉႁဝ်းၶဝ် ဢၼ်ယူႇၼႂ်းပိုၼ်ႉတီႈ ဢၼ်ၸၢင်ႈထူပ်းၽေး တႃႇႁႂ်ႈမၼ်ႈၸႂ်လႆႈဝႃႈ ၵူႈၵေႃႉလႆႈႁပ်ႉၶေႃႈမုၼ်းၶၢဝ်ႇ ၸႅင်ႈပၼ်ၾၢင်ႉ တႃႇႁႂ်ႈႁၢင်ႈႁႅၼ်းႁပ်ႉမိုဝ်းလႆႈၶိုတ်းတၼ်းၵမ်းလဵဝ်။ ပေႃးႁူႉယဝ်ႉ သိုပ်ႇမွၵ်ႇလၢတ်ႈၼႄပၼ်ၸွမ်း ယႃႇပေတူၵ်းၸႂ်ၶႃႈၼႃႈ။ တေပဵၼ်သဵင်ၸိူင်ႉၼႆၶႃႈၼေႃႈ ပီႈၼွင်ႉၶဝ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ႁႂ်ႈပီႈၼွင်ႉၶဝ် ႁႂ်ႈႁူႉၶိုတ်းတၼ်းၸွမ်းၵၼ်ၼႆၶႃႈ။ ၸႄႈတွၼ်ႈၼိုင်ႈလႄႈ ၸႄႈတွၼ်ႈၼိုင်ႈ ၸိူင်ႉၼႆ မၼ်းၵေႃႈတေဢမ်ႇၸႂ်ႈဝၼ်းလဵဝ်ၵၼ်ၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၼႆႉ ယိင်းမူႇၶၢဝ်ၼူၼ်း ပိုၼ်ၽၢဝ်ႇပၼ် တွၼ်ႈတႃႇၵူၼ်း ၸႃႉၸိူဝ်းဢၼ်ယူႇသဝ်းထၢင်ႇတၢင်းၸႄႈတွၼ်ႈၵဵင်းမႂ်ႇၼႆႉၼႆၶႃႈ။ ပေႃးထိုင်မႃး ၼႂ်းဝၼ်းထီႉ 13 လိူၼ်ထူၼ်ႈ 5 ၼႆႉ ပိူၼ်ႈၵေႃႈတေသူင်ႇၶေႃႈၵႂၢမ်းၽွမ်ႉၵၼ်ၼၼ်ႉၶႃႈၼေႃႈ ၽၢႆႇတၢင်းၾူၼ်းမိုဝ်းထိုဝ်ႁဝ်းၶႃႈၼႆၶႃႈ ၾၢင်ႉဝႆႉပၼ်ၼႆၶႃႈ တွၼ်ႈတႃႇတေႁၢင်ႈႁႅၼ်းႁပ်ႉမိုဝ်း လွင်ႈမိူဝ်ႈၽွင်းႁဝ်းၶႃႈ ဢၼ်တေၸၢင်ႈထူပ်းၽေးၼႆၼၼ်ႉၶႃႈ။ ၼႆႉၵေႃႈ ဢဝ်မႃးၽၢၵ်ႇတွၼ်ႈတူၺ်းထိုင် ပီႈၼွင်ႉၶဝ် ယႃႇပေတူၵ်းၸႂ်ၶႃႈၼႃႈ။ ၼႆႉ မႃးမွၵ်ႇလၢတ်ႈထိုင်ပီႈၼွင်ႉၶဝ် ႁႂ်ႈလႆႈႁပ်ႉႁူႉၸွမ်းၵၼ်ၸွမ်းၶႃႈၼေႃႈ။ လိုဝ်ႈႁိူဝ်းလိုဝ်ႈၸႂ် ထွမ်ႇတူၺ်းၽဵင်းၵႂၢမ်းဝၢၼ်ႁူထုၵ်ႇၸႂ် ဢၼ်ပီႈၼွင်ႉၶဝ်ယွၼ်းၵၼ်ၶဝ်ႈမႃးၼၼ်ႉလူးၵွၼ်ႇၶႃႈ။ ၵမ်းၼႆႉ ႁမ်ႉတေႁႃၵၼ်လႄႈၼႆႉ မီးတီႈလႂ်ၼႆႉ ၸိူင်းၶူမ်ၶေႃးၼႆၶႃႈ။ ၸိူင်းၶေႃးၶူမ်ၶႃႈ။ သိုပ်ႇငိၼ်းထွမ်ႇၸွမ်းၵၼ်ၶႃႈ။ ထၢင်ႇတေပဵၼ်ၵေႃႉႁၵ်ႉၸႅတ်ႈၸၢင်ႇ တၢင်းတေၵူၺ်းထူပ်းၺႃးၵူၼ်းပႅတ်ႈလႅၼ် ဢဝ်ၼၢင်းႁဵတ်းပဵၼ်ၶွၼ်ႈတဝ်ႈ ၼႂ်းၸၢတ်ႈပၢၼ်ဢွၼ်မၼ်း ပေႉၸႂ်ၶၢမ်ႇမိူဝ်း ငိူဝ်ႈၵေႃႈၶၢမ်ႇဝႃႈယဝ်ႉတၢင်းႁၵ်ႉၼၢင်း လူင်ၸႂ်သေပေႃးတမ်ၸၢတ်ႈပၢၼ် တင်းမူတ်းယဝ်ႉပႃးတင်းႁႅင်းငိုၼ်းသေ ဢဝ်ငိုၼ်းၶမ်းထၢမ်တႅၼ်းၶိုၼ်း ၸိူင်းႁၵ်ႉၼႆႉၸွင်ႇလီ ပေႉၸႂ်ၶၢမ်ႇမိူဝ်း ၵေႃႈလႆႈႁူႉၶၢဝ်ႇၵေႃႈပေႃးဢီးလူၼႃႇ မီးပဵင်းၵႂၢမ်းၵူၺ်းယဝ်ႉ ၸွႆႈလၢတ်ႈလွင်ႈတၢင်းၶေႃႈၶူမ် ပၢၼ်ၵူၼ်းသုမ်းႁၵ်ႉၸိူင်ႉၼင်ႇၼၼ် ၸိုင်ၶိုၼ်းၸိုင်ဝၼ်းႁႆႈၵေႃႈ မၵ်ႉတႃသမ်ႉပေႃးၶႂ်ႈယွၼ်ႇ ဢွၵ်ႇလိူတ်ႈလႅင်း ၸၢႆးဢိူၺ်းၸၢႆး။ ၵႂႃႇတီႈၼွင်ႉတၢင်းဝူၼ်ႉသမ်ႉပွင်ႇ မိူဝ်းၼွၵ်ႈၼႃးပေႃးလိုမ်းႁၢင်ႈလိုမ်းတူဝ် လွင်ႈတၢင်းၸႃႉယွင်ႈႁၵ်ႉၼႆႉ ၼမ်ႉပေႃးထူမ်ႈႁူဝ်ပႅၼ်မိုဝ်း ၵူၺ်းမွင်သူ ၸၢႆးဢိူၺ်း ႁူႉႁိုဝ်လွင်ႈတၢင်းၵိၼ်ၸႂ်ၼၢင်း တေႃႇထိုင်ပၢၼ်ၼၢင်းပေႃးယွမ်းသုင် တင်းႁိူၼ်းယေးပေႃးလႆႈဝၢင်းပႅတ်ႈၵႆ ဢဝ်တၢင်းသုမ်းတႄႇၵႄႈလင် တၢင်းၸဵပ်းတၢင်းသႅပ်ႇၼႃႇယဝ်ႉ ၼႂ်းပၢၼ်ဢွၼ်ၼၢင်း လူမ်းယဝ်ႉတႃႇလုၵ်ႉၶိုၼ်းၼႆႉဢမ်ႇငၢႆႈ မီးပဵင်းၵႂၢမ်းၵူၺ်းယဝ်ႉ ၸွႆႈလၢတ်ႈလွင်ႈတၢင်းၶေႃႈၶူမ် ပၢၼ်ၵူၼ်းသုမ်းႁၵ်ႉၸိူင်ႉၼင်ႇၼၼ် ၸိုင်ၶိုၼ်းၸိုင်ဝၼ်းႁႆႈၵေႃႈ မၵ်ႉတႃသမ်ႉပေႃးၶႂ်ႈယွၼ်ႇ ဢွၵ်ႇလိူတ်ႈလႅင်း ၸၢႆးဢိူၺ်းၸၢႆး မီးပဵင်းၵႂၢမ်းၵူၺ်းယဝ်ႉ ၸွႆႈလၢတ်ႈလွင်ႈတၢင်းၶေႃႈၶူမ် ပၢၼ်ၵူၼ်းသုမ်းႁၵ်ႉၸိူင်ႉၼင်ႇၼၼ် ၸိုင်ၶိုၼ်းၸိုင်ဝၼ်းႁႆႈၵေႃႈ မၵ်ႉတႃသမ်ႉပေႃးၶႂ်ႈယွၼ်ႇ ဢွၵ်ႇလိူတ်ႈလႅင်း ၸၢႆးဢိူၺ်းၸၢႆး ၸိုင်ၶိုၼ်းၸိုင်ဝၼ်းႁႆႈၵေႃႈ မၵ်ႉတႃသမ်ႉပေႃးၶႂ်ႈယွၼ်ႇ ဢွၵ်ႇလိူတ်ႈလႅင်း ၸၢႆးဢိူၺ်းၸၢႆး။ ထွမ်ႇတူၺ်းၽဵင်းၵႂၢမ်းယဝ်ႉ ဢၼ်ယွၼ်းၵၼ်ၶဝ်ႈမႃးဢူၺ်းလီၼႆၼၼ်ႉၶႃႈ ဝႃႈမူႇၶဝ်ၼေႃႈၼႆ ယွၼ်းၽဵင်းၵႂၢမ်းၸိူင်းၶေႃးၶူမ်ဢိတ်းၼိုင်ႈၼႆၶႃႈ ပိုတ်ႇပၼ်ႁႂ်ႈလႆႈငိၼ်းထွမ်ႇယဝ်ႉၶႃႈၼႃႈ ၽဵင်းၵႂၢမ်းၵေႃႈၼႆၼၼ်ႉၶႃႈ ပီႈၼွင်ႉၶဝ်ၶႃႈ။ မႃးတူၺ်းထႅင်ႈၼႆၶႃႈ ပီႈၼွင်ႉၶဝ် တီႈ ယၢမ်းၽွင်းတေႃႈလဵဝ်ၵေႃႈ လူဝ်ႇလႆႈၾၢင်ႉၵၼ်ဝႆႉ ၽူၼ်ၽူၼ်လူမ်းလူမ်းၶႃႈ။ ယဝ်ႉၵေႃႈ ၽေးၾႆးမႆႈၵေႃႈမီးမႃးၶႃႈ။ ၾႆးမႆႈ ႁွင်ႈၵဵပ်းမႆႉၼႆၶႃႈၼေႃႈ ထမ်းႁဵတ်း ဢဝ်တွၼ်ႈတႃႇႁဵတ်းၾႃႇၼီႇၸႃႇၼၼ်ႉၶႃႈၼေႃႈ တီႈတၢင်းသုၼ်ႁတ်ႉထၵမ်ႇ ပေႃႇသၢင်ႈၼႆၶႃႈ။ ဢူဝ်ႈ ႁိမ်းပေႃႇသၢင်ႈၶႃႈဢႃႈ ပီႈၼွင်ႉၶဝ်။ ၼႆႉၵေႃႈ မီးလူတ်ႉၵႃး လူတ်ႉသိတ်းၼမ်ႉ မႃးႁူတ်းပၼ်ၼမ်ႉၼၼ်ႉ ၸႂ်ႉၶၢဝ်းယၢမ်းပူၼ်ႉလိူဝ်သေ 1 ၸူဝ်ႈမူင်းၼႆၶႃႈ ၸင်ႇၵွႆႈထိုင်ၸဝ်ႉၼႆၶႃႈ။ မွၵ်ႈ 2 မူင်းၵၢင်ၼႂ် မိူဝ်ႈၼႆႉၶႃႈၼေႃႈ ပီႈၼွင်ႉႁဝ်းၶဝ်ၶႃႈ။ ဝၼ်းထီႉ 29 ၼႆႉၼႆၶႃႈ ၵေႃႈမီးၾႆးမႆႈၼၼ်ႉၶႃႈ ႁွင်ႈၵဵပ်းမႆႉၼၼ်ႉၶႃႈၼႃႇၼေႃႈ ဢၼ်တီႈတၢင်းဝၢၼ်ႈပေႃႇသၢင်ႈ သွႆး 5 ၼႆၼၼ်ႉၶႃႈ ဢိူင်ႇတူၼ်ႈပဝ်ႇ မိူင်းသၼ်ၵမ်ပႅင်းၼႆၼၼ်ႉၶႃႈ ၸႄႈတွၼ်ႈၵဵင်းမႆႇၶႃႈ။ ၵေႃႈပဵၼ်ဢွင်ႈတီႈဢႅဝ်ႇလႄႇ လႄႈတီႈမႃးသိုဝ်ႉၶူဝ်းၶွင်ၵၼ်တင်းၼမ်ၶႃႈ။ ၵွပ်ႈပိူဝ်ႈၼၼ်လႄႈ လွင်ႈတၢင်းၸိူဝ်းၼႆႉၵေႃႈ ၸဝ်ႈၼႃႈတီႈၶဝ်ၵေႃႈ ယင်းတိုၵ်ႉၵူတ်ႇၸႅတ်ႈၵူတ်ႇထတ်းလႆႈဝႃႈ မၼ်းပဵၼ်လွင်ႈလုၵ်ႉတီႈလႂ်မႃး လႄႈႁဵတ်းႁႂ်ႈပဵၼ်ၽေးၾႆးမႆႈ ၸိူင်ႉၼင်ႇၼႆထႅင်ႈၼႆၼၼ်ႉၶႃႈ။ တေႃႈလဵဝ်ၵေႃႈ လီၵူဝ်ၼၼ်ႉၶႃႈၼႃႇ ပီႈၼွင်ႉၶဝ်ၶႃႈ။ ဢမ်ႇဝႃႈတေပဵၼ်ၽေးၽိုၼ်း ၽေးၾႆး ၽေးၼမ်ႉ ၽေးဢီႈသင် ၽေးၸၵႃႉၽေးၶႃႈၼေႃႈ ပီႈၼွင်ႉၶဝ်ၶႃႈ။ လူဝ်ႇၾၢင်ႉၵၼ်ဝႆႉတႄႉတႄႉဝႃႈဝႃႈၼႆၼၼ်ႉၶႃႈၼေႃႈ ပီႈၼွင်ႉႁဝ်းၶဝ်ၶႃႈ။ ၶႃႈ တေပၼ်ပီႈၼွင်ႉၶဝ်ထွမ်ႇၽဵင်းၵႂၢမ်းမၢၼ်ႈ ႁူဝ်ထုၵ်ႇၸႂ်သေ ပီႈၼႆႉ ပီႈမူဝ်ၶၢဝ်ၼူၼ်း တေယွၼ်းၽၢတ်ႇပီႈၼွင်ႉၶဝ် မိူဝ်းၵႂႃႇၵႂႃႇၼႆၶႃႈၼႃႇ။ ၸင်ႇၶိုၼ်းမႃးႁူပ်ႉမႃးထူပ်းၸွမ်းၵၼ်ထႅင်ႈ ၼႂ်းတွၼ်ႈၵၢၼ်ႁဝ်းၶႃႈ တီႈၼႆႈၼၼ်ႉၶႃႈ။ ႁူင်းပွႆႇသဵင် สวท. ၵဵင်းမႆႇ AM 1476 ၵီႇလူဝ်ႇႁိူတ်ႉၼႆၶႃႈၼေႃႈ။ ႁူပ်ႉထူပ်းၸွမ်းၵၼ်သေ မိူဝ်ႈၽုၵ်ႈမႃး ၶၢဝ်းယၢမ်း 10 မူင်း တေႃႇထိုင် 11 မူင်း ၸင်ႇၶိုၼ်းထူပ်းၵၼ်ထႅင်ႈ။ ယဝ်ႉၵေႃႈ ၵၢင်ၶမ်ႈမႃးၵေႃႈ ထူပ်းၵၼ်လႆႈထႅင်ႈယူႇၶႃႈၼႃႇ ပီႈၼွင်ႉႁဝ်းၶဝ်ၶႃႈ။ လိုဝ်ႈႁိူဝ်းလိုဝ်ႈၸႂ် ထွမ်ႇၽဵင်းၵႂၢမ်းသေ တေယွၼ်းၽၢၵ်ႇဝႆႉပၼ် ၽဵင်းၵႂၢမ်းမၢၼ်ႈ ႁူဝ်ထုၵ်ႇၸႂ် ႁႂ်ႈပီႈၼွင်ႉၶဝ် လႆႈငိၼ်းထွမ်ႇၸွမ်းၵၼ်ၵွၼ်ႇၶႃႈၼႃႇ။ ၸင်ႇၶိုၼ်းမႃးထူပ်းၵၼ်ထႅင်ႈၶႃႈ။ တွၼ်ႈတႃႇၼႂ်းဝၼ်းမိူဝ်ႈၼႆႉ ၶွပ်ႈၸႂ် ၵူႈၵေႃႉၵူႈၵူၼ်း တီႈဢဝ်ၶၢဝ်းယၢမ်းမီးၵႃႈၶၼ် မႃးထွမ်ႇၸွမ်းၵၼ် ၼႂ်းတွၼ်ႈၵၢၼ်ႁဝ်းၶႃႈ တီႈၼႆႈ ၼႆၼၼ်ႉၶႃႈဢေႃႈ ပီႈၼွင်ႉႁဝ်းၶဝ်ၶႃႈ။ ၶွပ်ႈၸႂ်တႄႉတႄႉဝႃႈဝႃႈၶႃႈၼႃႇ။ ထူင် ပီႈၵေႃႈတေႃႇပဵင်းၸႂ်ယဝ်ႉ။ ႁိူၼ်းၶၢၼ်ႉတီႈ ဢမ်ႇတၢပ်ႈႁၼ်ၵႅတ်ႇၸႂ်ပိူၼ်ႈ ၼွင်ႉႁၵ်ႉၸႂ်ၸႂ် တေယူႇလူၺ်ႈၸွမ်းၸႂ် တေႃႇသုတ်းၸူဝ်ႈလႆႈယူႇႁႃႉ။ ၵဵပ်းတၵ်းလႄႈၼၢင်း ယႃႇပေဝူၼ်ႉၽိတ်းသေယဝ်ႉ ယႃႇပေၸွင်ႇ သဵၼ်ႈတၢင်းတုၵ်ႉၶ တၢင်းၸႂ်ၶၢတ်ႇဢွၼ်ႇတီႈ ဢမ်ႇၵိုင်ႇၸႂ်တင်းၼွင်ႉ။ ၼၢင်းၶႃႈပီႈၼႆႉ ဢမ်ႇတၢပ်ႈႁၼ်တဵမ်ပိူၼ်ႈလႆႈ ၼွင်ႉႁၵ်ႉၸႂ်ၸႂ် တေယူႇလူၺ်ႈၸွမ်းၸႂ် တေႃႇသုတ်းၸူဝ်ႈလႆႈယူႇႁႃႉ။ ၵဵပ်းတၵ်းလႄႈၼၢင်း ယႃႇပေဝူၼ်ႉၽိတ်းသေယဝ်ႉ ယႃႇပေၸွင်ႇ သဵၼ်ႈတၢင်းတုၵ်ႉၶ ၸၢင်ႈပၢၼ်ဢွၼ်ႇတီႈ ဢမ်ႇၵိုင်ႇၸႂ်တင်းၼွင်ႉ ၼွင်ႉၼႃႇ။ ၵူၼ်းသွင်ၵေႃႉ ပႆတၢင်းသဵၼ်ႈလဵဝ် တၢႆၸႂ်ငၢႆႈ ၶေႃးၵႃႈႁိုဝ်ၵေႃႈ ၵူၼ်းၼိုင်ႈၵေႃႉ ပႆတၢင်းသွင်သဵၼ်ႈၼႆႉ မၼ်းယၢပ်ႇၼႃႇ။ ပၢႆသိူဝ်ႈလိူဝ် တၢင်းသွင်သဵၼ်ႈၼႆႉ ပဵၼ်ဢၼ်ၸႂ်ၸပ်းတင်းသွင်ဢၼ် တေလႆႈလိူၵ်ႈပႆတၢင်းလႂ် တၢင်းလႂ် တၢင်းလႂ်။ ၽွင်းမိူဝ်ႈႁၢႆလႄႈ ၽွင်းမိူဝ်ႈတိုၼ်ႇ ပၼ်ႁႂ်ႈပူၼ်ႉၽွၼ်းထူဝ်းယဝ်ႉ။ ၵူၺ်းၵႃႈ ဝၢႆးသေတႅပ်းၸႂ်ၵေႃႈ တိုတ်ႉတိတ်းၼွင်ယူႇ။ သၢဝ်ႁၢင်ႈလီၸၢႆး တေၶွႆႈပိူၼ်ႈ သွင်ပီလႄႈၼွင် ယင်းမိူၼ်ၵၼ်။ ဢမ်ႇထုၵ်ႇလီပဵၼ်ၸိူင်ႉၶဝ်ႁႃႉ ၽူႈတေၶႂ်ႈထၢမ်။ တၢင်းလႅတ်းၵႂၢမ်းၵေႃႈ ဢမ်ႇတွပ်ႇလႆႈ။ ป้องกันและบรรเทาสาธารณภัย หรือ ปภ. ที่ส่งตรงไปยังโทรศัพท์มือถือของประชาชนในพื้นที่เสี่ยงภัย เพื่อให้มั่นใจได้ว่าทุกคนจะได้รับข้อมูลแจ้งเตือนภัย และเตรียมรับมือได้อย่างทันท่วงที รู้แล้วบอกต่อ อย่าเพิ่งตื่น